မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇ တႆးလွတ်ႈလႅဝ်းတင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ သိုၵ်းၵူဝ်းၵၢင်ႉ MNDAA ဢမ်ႇပၼ်ၸႂ်ႉပၢႆႉဢၼ်မီးလိၵ်ႈတႆးလႄႈ ပၼ်ႁႅင်းၸႂ်ႉလိၵ်ႈၶႄႇ ဝႃႈၼႆၶႃႈဢေႃႈ။ တင်ႈတႄႇၼႂ်းလိူၼ်ဢေႇပရိူဝ်ႇ ပီ 2025 မႃးၼႆႉ ဢၼ်ပဵၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ဢမ်ႇပၼ်ၵူၼ်းမိူင်း ဝဵင်းသႅၼ်ဝီ ၸႄႈတွၼ်ႈလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၸိူဝ်းပိုတ်ႇလၢၼ်ႉၶၢႆၵၢတ်ႇၼၼ်ႉ ၸႂ်ႉပၢႆႉဢၼ်မီးလိၵ်ႈတႆးလႄႈ လိၵ်ႈဢင်းၵိတ်ႉ ဝႃႈၼႆ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ မိူဝ်ႈလဵဝ်ၼႆႉ ၵူၼ်းမိူင်းၸိူဝ်းတေပိုတ်ႇလၢၼ်ႉမႂ်ႇမႂ်ႇလႄႈ ၸိူဝ်းပိုတ်ႇဝႆႉယဝ်ႉၼၼ်ႉၵေႃႈလီ သင်ဝႃႈၸႂ်ႉလိၵ်ႈတႆးလႄႈ လိၵ်ႈဢင်းၵိတ်ႉၼႆၸိုင် ႁႂ်ႈမႄးပိၼ်ႇပဵၼ်လိၵ်ႈၶႄႇဢဝ် ဝႃႈၼႆၶႃႈ။ ပေႃးဢမ်ႇမႄးၸွမ်းၼင်ႇၶဝ်လၢတ်ႈၼႆ တေထုၵ်ႇဢဝ်တၢင်းၽိတ်း ဝႃႈၼႆၶႃႈဢေႃႈ။ ပေႃးဝႃႈတေၸႂ်ႉတိုဝ်းပၢႆႉဢၼ်ပႃးလိၵ်ႈမၢၼ်ႈၼႆ ၶဝ်ႁႂ်ႈသႂ်ႇပႃးလိၵ်ႈၶႄႇၸွမ်း။ ပေႃးပဵၼ်လိၵ်ႈတႆးလႄႈ လိၵ်ႈဢင်းၵိတ်ႉတႄႉ တိုၼ်းဢမ်ႇပၼ်ၸႂ်ႉတင်းလူင်ယဝ်ႉ ဝႃႈၼင်ႇၼႆ။ ဝၢႆးသေ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ယိုတ်းဝဵင်းသႅၼ်ဝီယဝ်ႉၼၼ်ႉ ၵူၼ်းၼုမ်ႇမၢင်ၸိူဝ်းၵေႃႈ လႆႈထုၵ်ႇၺႃးၸုမ်းသိုၵ်းၵူဝ်းၵၢင်ႉ MNDAA ၵဵပ်းသိုၵ်းမႂ်ႇၵႂႃႇမိူၼ်ၵၼ်သေ သူင်ႇယူႇဝႆႉၼႂ်းၼႃႈသိုၵ်း ၸဵမ်ၸိူဝ်းၼႆႉ ဝႃႈၼင်ႇၼႆၶႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈဢေႃႈ။